ပီႈပေႃးၵႃႉ ႁဝ်းမႃးယွၼ်းၶိုၼ်ႈငိုၼ်းလိူၼ်။ ႁဝ်းသၢမ်ၵေႃႉၼႆႉ မႃးယွၼ်းၶိုၼ်ႈငိုၼ်းလိူၼ်။ ဢမ်ႇဝႃႈတၢင်းၵတ်ႉၶႅၼ်ႇ လွင်ႈၼႃႈတႃ ၶွင်တၢၼ်းၸၼ်ႉသုင်။ ပေႃးၼၼ် သူသၢမ်ၵေႃႉ မႃးလဵၼ်ႈၵဵမ်းၼမ်းၵဝ်။ ပေႃးသူပေႉ ၵဝ်တေၶိုၼ်ႈပၼ်ငိုၼ်းလိူၼ်သူၶဝ်။ ႁႂ်ႈသူသၢမ်ၵေႃႉ လၢတ်ႈၼမ်းၵဝ် ယႃႇႁႂ်ႈၽိတ်းဢိတ်းၶေႃႈ။ ပေႃးႁဝ်းသုမ်းလူး။ ပေႃးသူသုမ်း သူလႆႈၸၢႆႇပၼ်ၵဝ်ၵေႃႉလႂ်လူး။ ၶိုဝ်းတေႁႂ်ႈမၼ်းမူတ်းၼႂ်းမူတ်းတူဝ်ၼႆႉ မၼ်းၼၼ်ႉၼေႃႈ။ ပႆ ၶႃႈမီးလူၺ်ႈ။ မူ မူ ၵႂၢႆး ၵႂၢႆး မႃ မႃ။ ၵႂၢႆးမီးလၢႆၶႃ။ မီးၼႆၵေႃႈ မႃးထၢမ်ၵၼ်ၼႃႇ။ ၵႂၢႆးၵေႃႈ မီးသီႇၶႃၼႃႇ။ ၼႆႉဝႃႈၼႆ။ ၵႂၢႆးမီးလၢႆၶႃ မၼ်းပဵၼ်ၵႂၢမ်းတီႈမႂ်းလူဝ်ႇလၢတ်ႈၸွမ်းၵဝ်ဢႃႈ။ ၵဝ်ဢမ်ႇလႆႈထၢမ်မႂ်း။ မၼ်းၼႆႉၵေႃႈ ငိူဝ်ႈဝႃႈငိူဝ်ႈ ပိူၼ်ႈႁႂ်ႈလၢတ်ႈၸွမ်း ၸႂ်ႈဝႃႈပဵၼ်ၶႂၢမ်းထၢမ်။ မႃးၼႃႇ ၵဝ်လဵၼ်ႈၼႆႉမႃး မႃးၼႃႇ ၵႂၢႆးဝႃႈၵႂၢႆး မႃးၼႃႇ မႃး ၶႃႈလဵၼ်ႈၼႆႉ မီးလွႆးႁိုဝ် ႁႃႉ ၶႃႈတမ်ငိူဝ်ႈမႃးၼႆႉၸၢၼ်း မႃး ၶႃႈလဵၼ်ႈၼႆႉ မူ မူ ၵႂၢႆး ၵႂၢႆး မႃ မႃ ၵႂၢႆးမီးလၢႆၶႃ ၵႂၢႆးမီးလၢႆၶႃ လႆႈၵိၼ်ဢဝ်ၵေႃႈမႃးတႄႉ မႂ်းၵေႃႈငိူဝ်ႈမိူၼ်ၼႆၸၢၼ်းၵေႃႈ ၶႃႈႁိုဝ်ငိူဝ်ႈ ၶႃႈလၢတ်ႈၸွမ်းၵူႈၵမ်း မႂ်းၵေႃႈငိူဝ်ႈမိူၼ်ၼႆၸၢၼ်းၵေႃႈ မၼ်းပဵၼ်ၵႂၢမ်းတီႈၵဝ်ႁိုဝ်မိူဝ်းလၢတ်ႈၸွမ်းၵဝ်ၼၼ်ႉ။ ၵႂၢႆး ၵႂၢႆးမႃးၼႆႉ ၵႂၢႆး ၵေႃႈၼႆႉ လႅတ်းၵေႃႈတႄႉၼႃႇ တႄႉၵေႃႈ သုမ်းၵဵမ်းငိူဝ်ႈငိူဝ်ႈမၼ်းၼႆႉလူး။ မႂ်းတူၺ်းၵေႃႈဝႆႉ ၶိုၼ်းတူၺ်းၵေႃႈဝႆႉ။ မႃးႁူဝ်ၼႃႈ ၶႃႈၽွမ်ႉဢႃႈ။ ၶႃႈလႆႈၶၢမ်ႇငိူဝ်ႈမၼ်း ၶႃႈသွင်ၵေႃႉလူး။ ၶႃႈႁူႉလၢႆးလႅတ်းႁူဝ်ၼႃႈမူတ်းယဝ်ႉ။ မႂ်းၽွမ်ႉဢႃႈႁႃႉ။ ၽွမ်ႉဢႃႈ ၽွမ်ႉတႄႇမိူဝ်ႈဝႃးၼႆႉ။ မႃး။ မႂ်းၽွမ်ႉဢႃႈၼႆႉ မၼ်းပဵၼ်ၵႂၢမ်းတီႈမႂ်းလူဝ်ႇလၢတ်ႈၸွမ်းၵဝ်ၼၼ်ႉ။ တႄႉၵဝ်ထၢမ်မႂ်း။ ငိူဝ်ႈ ငိူဝ်ႈ ငိူဝ်ႈတႄႉ မၼ်းၼႆႉ ဝႃႈလၵ်းမူတ်းတႄႉ ၵႂၢႆး ငိူဝ်ႈ ငိူဝ်ႈ ဢႃႈ ထိုင်ၼၼ်ႉၵေႃႈ လႆႈဢွၵ်ႇၶလိပ်ႉပွၵ်ႈၵေႃႈမေႃး ယင်းပႆႇၸူပ်းဝႆႉၼႆႁူဝ်ၼႃႈ။ ၶႃႈမီးထႅင်ႈ 200 ၼႆႉ ၶႃႈယွၼ်းထႅင်ႈၵမ်းလႄႈ ပႆႇၵိၼ်ၼမ်ႉမႃး မိူဝ်ႈၵႆႈ ပႆႇတၼ်းႁူႉတၼ်းႁၼ်ၼင်ႇဢႃႈ မီးထႅင်ႈ 200 ၼႆႉ မႃးႁူဝ်ၼႃႈ။ မိူဝ်ႈၵႆႈမႂ်းဝႃႈမီးလၢႆလွႆႉၵေႃႈ။ မီး 200 ဢေႃႈ တင်းၼိူဝ်ႉတင်းတူဝ်ၶႃႈၼႆႉ။ ၵမ်းလႆႈထၢမ်မႂ်း ငိူဝ်ႈငိူဝ်ႈ မိူဝ်ႈလႂ်မႂ်းႁဵတ်းၵၢၼ်ၶိုၼ်းလႃႈ။ လူဝ်ႇလၢတ်ႈဢဝ်လွင်ႈၶိူဝ်း တႃႇတေၶိုၼ်ႈငိုၼ်းလိူၼ်ၼႃႇ။ ဝၢၼ်ၼေႃႈ ဢၢႆႈၵူ။